ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ် ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆးၼႆၶႃႈၼေႃႈ။ ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆးထႅင်ႈၼႆၶႃႈၼေႃႈ။ လွင်ႈ မိၼ်းဢွင်ႇလၢႆႇၶႃႈၼေႃႈ မိၼ်းဢွင်ႇလၢႆႇ ၵႂႃႇတီႈမိူင်းရတ်ႉသျႃးၼႆၶႃႈၼေႃႈ ၵႂႃႇတီႈမိူင်းရတ်ႉသျႃး မိၼ်းဢွင်ႇလၢႆႇၵေႃႈ တေဢဝ်တၢင်းပပ်ႉၼႆၶႃႈၼေႃႈ ပပ်ႉပိုၼ်းမိူင်းၶႃႈၼေႃႈ ဢၼ်ၵႂၢမ်းထႆးပိူၼ်ႈႁွင်ႉတေဝႃႈ ၽူင်းသဝတၢၼ်ႇၼႆၶႃႈၼေႃႈ ၽူင်းသဝတၢၼ်ႇၼႆႉ ပွင်ႇဝႃႈ ပပ်ႉပိုၼ်းမိူင်းၼႆၶႃႈၼေႃႈ။ ပပ်ႉပိုၼ်းမိူင်းၶွင်မိၼ်းဢွင်ႇလၢႆႇၼႆႉ ပဵၼ်ၽူႈလႂ်ၽႂ်ၵေႃႈတႅင်ႇၶိုၼ်ႈမႃးတႄႉၵေႃႈ ဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ တႅမ်ႈပဵၼ်ၽၢႆႇၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ တေမီးတင်းၽႃႇသႃႇမၢၼ်ႈ တင်းၽႃႇသႃႇဢင်းၵိတ်ႉၶႃႈၼေႃႈ။ ၵႂႃႇဢၢၼ်ႇၼႄ ပူႇတိၼ်ႇၶႃႈၼေႃႈ ၸွမ်ၸိုင်ႈလူင်ရတ်ႉသျႃး ဝလႃႇတီႇမီႇ ပူႇတိၼ်ႇၼႆၶႃႈၼေႃႈ။ ၵမ်းၼႆႉ ၼႂ်းပပ်ႉၼၼ်ႉဝႃႈ ဢၼ်ပပ်ႉဢၼ်ၼႆႉ မီးမႃးၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆၶႃႈဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ တၵ်ႉဝႆႉဝႃႈ မိူင်းမၢၼ်ႈလႄႈတင်းမိူင်းရတ်ႉသျႃးၼႆႉ တေပဵၼ်မိူင်းဢၼ်တီႈဝႃႈ မိုတ်ႈၵိုဝ်းၸမ်ၸႂ်ၵၼ်တႄႉတႄႉ တေမီးတၢင်းၸွႆႈတၢင်းထႅမ်ၵၼ်ၼႆၶႃႈဝႃႈၼႃႇ။ ၶူပ်ႇမိူဝ်ႈမိူင်းလႂ်မိူင်းၼိုင်ႈ တေၺႃးၽေးမႃးၼၼ်ႉၼႆ ၶဝ်ၸၢင်ႈမေႃၸွႆႈထႅမ်ၵၼ် ဢၼ်ဝႃႈၼၼ်ႉၵေႃႈ ပဵၼ်မႃးယဝ်ႉၼႆၶႃႈဝႃႈၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပႆႇမီးၶႃႈယဝ်ႉၼေႃႈ ပပ်ႉၸိူဝ်းၼႆႉ ၶဝ်တိုၵ်ႉႁႃတႅင်ႇ ႁဝ်းၵေႃႈ ၶဵၼ်တႅမ်ႈၶိုၼ်ႈမႃးၶႃႈ။ ၼင်ႇႁိုဝ်ပေႃးတေဢဝ်ဢူၵ်းဢဝ်ၸႂ် ပူႇတိၼ်ႇ ရတ်ႉသျႃးလႆႈၼႆၶႃႈၼႃႇ။ မိၼ်းဢွင်ႇလၢႆႇၵေႃႈ မၼ်းၵေႃႈ မေႃၶိုင်ၵၢၼ်ဝႆႉၵေႃႈၶႃႈၼေႃႈ ၼင်ႇႁိုဝ်ပူႇတိၼ်ႇပေႃးတေမႃးၸွႆႈထႅမ်မၼ်းၶႃႈၼေႃႈ။ မိူဝ်ႈလဵဝ်တင်းပူႇတိၼ်ႇၵေႃႈ ၺႃးတၢင်းယၢပ်ႇၽိုတ်ႇၶႃႈၼေႃႈ။ မိူင်းမၢၼ်ႈၵေႃႈ ၺႃးတၢင်းယၢပ်ႇၽိုတ်ႇၶႃႈ။ ၵွပ်ႈသင်လႄႈ မိူင်းရတ်ႉသျႃး ၺႃးတၢင်းယၢပ်ႇၽိုတ်ႇၶႃႈလႃႇၼႆၵေႃႈ ပိူဝ်ႈဝႃႈ မိူဝ်ႈပီ 2022 ၼၼ်ႉၶႃႈၼႃႇ ဝၼ်းထီႉ 24 လိူၼ်ထူၼ်ႈ 2 ၼၼ်ႉၼႆ မၼ်းဢဝ်ဢဵၼ်ႁႅင်းသိုၵ်းတင်းၼမ်တင်းလၢႆ ဢဝ်ၶဝ်ႈမိူဝ်းတိုၵ်းမိူင်းယူႇၶရဵၼ်းၶႃႈၼေႃႈ။ မၼ်းတေဢၢၼ်းတိုၵ်းဢဝ်ၽၢႆႇၼႂ်း 1 ဢႃးတိတ်ႉၼႆၶႃႈၼေႃႈ ႁႂ်ႈသိမ်းလႆႈဝဵင်း မိူင်းယူႇၶရဵၼ်းတင်းမူတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ယူႇၽၢႆႇလင်ယူႇၶရဵၼ်းႁဝ်းလႄႈ ၸွႆႈထႅမ်မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်း တၢင်းၶၢဝ်ႇသၢၼ် သူင်ၶရၢမ်းၶႃႈၼေႃႈ တၢင်းၽၢႆႇၵၢၼ်တိုၵ်းသိုၵ်းသိူဝ် ပၢင်တိုၵ်းၼၼ်ႉၶႃႈၼႃႇ ၸွႆႈထႅမ်ယူႇၶရဵၼ်းမႃး တင်းၼမ်တင်းလၢႆ။ ယူႇၶရဵၼ်းၶဝ်ၵေႃႈ တေႃႇသူႈတႄႉတေႃႇသူႈဝႃႈၶႃႈၼေႃႈ။ တေႃႇထိုင်မႃး 3 ပီပၢႆၼႆႉၵေႃႈ ပႆႇၵၢၼ်ႉရတ်ႉသျႃးၼႆၶႃႈၼေႃႈ။ ၵမ်းၼႆႉ ရတ်ႉသျႃးၵေႃႈ ထုၵ်ႇဢမေႇရိၵၢၼ်ႇၶဝ် ပိၵ်ႉပၢႆးမၢၵ်ႈမီး ထုၵ်ႇယူးရူပ်ႉၶဝ် ပိၵ်ႉပၢႆးမၢၵ်ႈမီးၶႃႈၼေႃႈ။ ဢၼ်ၼႆႉၵေႃႈ ရတ်ႉသျႃးၵေႃႈ ၺႃးၶႂၢမ်းပၢတ်ႇၶႃႈၼေႃႈ ပိၵ်ႉပၢႆးမၢၵ်ႈမီးပႅတ်ႈ တင်းၼမ်တင်းလၢႆ။ ငိုၼ်းပၢႆးမၢၵ်ႈမီး ၶွင်ဢၼ်ပိူၼ်ႈပိၵ်ႉပႅတ်ႈ ပိူၼ်ႈယိုတ်းပႅတ်ႈၼၼ်ႉ သမ်ႉၶိုၼ်းဢဝ်သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈသေ မႃးယိုဝ်းရတ်ႉသျႃးၶိုၼ်းၼၼ်ႉၶႃႈၼႃႇ။ ဢဝ်မႃးၸွႆႈထႅမ်ယူႇၶရဵၼ်းၼႆႉ ယိုဝ်းရတ်ႉသျႃးၶိုၼ်းၼႆႉၼႆ။ ၵမ်းၼႆႉ တၢင်းမိူင်းမၢၼ်ႈၵေႃႈ သမ်ႉၺႃးတၢင်းယၢပ်ႇၽိုတ်ႇၶႃႈ။ မိူင်းမၢၼ်ႈၼႆႉ ၺႃးတၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ မိၼ်းဢွင်ႇလၢႆႇၼႆႉ သမ်ႉယိုတ်းဢႃႇၼႃႇဢမ်းၼၢတ်ႈမႃး မိူဝ်ႈပီ 2021 ၶႃႈၼေႃႈ။ ယိုတ်းဢႃႇၼႃႇဢမ်းၼၢတ်ႈ ဢွင်ႇသၢၼ်းသူႉၵျီႇမႃး မိူဝ်ႈပီ 2021။ ဢွင်ႇသၢၼ်းသူႉၵျီႇၼႆႉ လိူၵ်ႈတင်ႈပေႉမူတ်းၶႃႈၼေႃႈ။ ၼႂ်းမိူင်းမၢၼ်ႈၼႆႉ ၵိၼ်လဵပ်ႈၶႃႈၼေႃႈ။ ၵမ်းၼႆႉ မိၼ်းဢွင်ႇလၢႆႇၼႆႉ သမ်ႉသုမ်းၵၢၼ်ႉၶႃႈၼေႃႈ။ ပႃႇတီႇသၢင်ႇသီႈၼႆႉ သုမ်းၵၢၼ်ႉၼႆလႄႈ ၶဝ်ၵေႃႈ ၶႂ်ႈပဵၼ်လူင်ပွင်ၸိုင်ႈၼၼ်ႉၶႃႈၼႃႇ။ ဢဝ်ဝႃႈ ပၢင်လိူၵ်ႈတင်ႈဢၼ်ၼႆႉ မၼ်းဢမ်ႇတြႃးၼႆၶႃႈၼေႃႈ။ ယိုတ်းဢႃႇၼႃႇၸိုင်ႈမိူင်း ယိုတ်းဢဝ်ဢွင်ႇသၢၼ်းသူႉၵျီႇ တူၵ်းၶွၵ်ႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၵေႃႈ ၺႃးပၢင်တိုၵ်းၼမ်ၼႃႇၶႃႈၼေႃႈ။ ႁွပ်ႈၼႃႈႁွပ်ႈလင်ဢသဵင်ႈ မိူၼ်ၸိူင်ႉၼင်ႇ ၸုမ်းဢူၺ်းလီပီႈၼွင်ႉ သၢမ်ၵေႃႉပွတ်းႁွင်ႇၵေႃႈ ယိုဝ်းမၢၼ်ႈၶႃႈၼေႃႈ။ ပလွင် TNLA ယၶႅင်ႇ AA လႄႈတင်း ၵူဝ်းၵၢင်ႉ MNDAA ၶႃႈၼေႃႈ။ ႁူမ်ႈပႃးၶၢင်ၶႃႈၼေႃႈ။ ႁူမ်ႈပႃးယၢင်းၽိူၵ်ႇ KNU KNDF ၶဝ်ၸိူဝ်းၼႆႉ ႁူမ်ႈပႃး PDF လၢႆမူႇလၢႆၸုမ်း တင်းသိုၵ်းၶျၢင်းၶဝ်ၸိူဝ်းၼႆႉၶႃႈၼေႃႈ။ သိုၵ်းသူင်ၶရၢမ်းၼႆႉ ႁွပ်ႈၼႃႈႁွပ်ႈလင်မၢၼ်ႈၵႂႃႇသဵင်ႈယဝ်ႉၼႆ မၢၼ်ႈၼႆႉၵေႃႈ ၼင်ႇႁိုဝ်ပေႃးတေလႆႈတၢင်းၸွႆႈထႅမ်တီႈမိူင်းရတ်ႉသျႃးၶႃႈၼေႃႈ။ ၵမ်းၵႂႃႇတီႈမိူင်းၶႄႇႁေ ၵမ်းၵႂႃႇတီႈမိူင်းရတ်ႉသျႃးၼႆၵေႃႈ ယွၼ်းတၢင်းၸွႆႈထႅမ်ၶႃႈၼေႃႈ။ ၵမ်းၼႆႉ မၢၼ်ႈၼႆႉ တႅင်ႇပပ်ႉ ၽူင်းသႃႇဝတၢၼ်ႇၵႂႃႇၼၼ်ႉၶႃႈၼေႃႈ။ တႅင်ႇပပ်ႉပိုၼ်းမိူင်းၵႂႃႇဝႃႈ မိူင်းမၢၼ်ႈလႄႈတင်းမိူင်းရတ်ႉသျႃးၼႆႉ ပဵၼ်မိူင်းပီႈမိူင်းၼွင်ႉၵၼ် မိူင်းဢူၺ်းလီၵၼ် ၶူပ်ႇမိူဝ်ႈမိူင်းလႂ်မိူင်းၼိုင်ႈမီး ပၢင်တိုၵ်းသိုၵ်းသိူဝ်မႃးၼႆႉ တေလႆႈၸွႆႈထႅမ်ၵၼ် ႁဵတ်းၼႆဝႃႈၼႃႇ။ ၸႂ်ႉၵူၼ်းပႄၽႃႇသႃႇမၼ်းၼႆႉ ႁဝ်းၵေႃႈပႄပၼ်ပူႇတိၼ်ႇၶႃႈၼေႃႈ၊ ႁႂ်ႈပူႇတိၼ်ႇၶဝ်ႈၸႂ်။ ပူႇတိၼ်ႇၵေႃႈ ႁဵတ်းၵဵင်ႈၶဝ်ႈဢူၵ်းၶဝ်ႈၸႂ် ႁဝ်းၵေႃႈ ၸူမ်းၸူမ်းသိူဝ်းသိူဝ်း တဵင်ႈၵဝ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ် ပိူၼ်ႈႁွင်ႉဝႃႈ ပတိဝတ်ႉၼၼ်ႉၶႃႈၼႃႇ၊ ရတ်ႉထပၢၼ်းပတိဝတ်ႉ ရတ်ႉထပႁၢၼ်ၼၼ်ႉၶႃႈၼႃႇ၊ မၼ်းၵေႃႈမိူၼ်ၵၼ်ဢႃႇ၊ ၶဝ်သိမ်းဢႃႇၼႃႇၸိုင်ႈမိူင်းမိူၼ်ၵၼ်၊ ၶဝ်ပဵၼ်ၽၢႆႇၶွမ်ႇမိဝ်ႇၼိတ်ႉမိူၼ်ၵၼ်ၼၼ်ႉၶႃႈၼႃႇ၊ ၵေႃႈယိၼ်းၸူမ်းၸွမ်းၵၼ်ႁဵတ်းၼႆ။ ၵူၺ်းၵႃႈ ဢၼ်တီႈမိၼ်းဢွင်ႇလၢႆႇၵႂႃႇမႃးပွၵ်ႈၼႆႉၼႆႉ မၼ်းလႆႈတၢင်းၸွႆႈထႅမ်တီႈရတ်ႉသျႃးမႃးယူႇသၢမ်လွင်ႈၼႆၶႃႈၼေႃႈ။ လွင်ႈထီႉၼိုင်ႈၵေႃႈ မၼ်းၵႂႃႇ ႁႂ်ႈရတ်ႉသျႃးၼႆႉ မႃးလူင်းတိုၼ်းႁဵတ်းတႃႈႁိူဝ်းၼမ်ႉလိုၵ်ႉ တီႈထဝၢႆႇၼၼ်ႉၶႃႈၼႃႇၼေႃႈ၊ တီႈထဝၢႆႇၼၼ်ႉၶႃႈ။ ၶေႃႈထီႉသွင်မႃးၵေႃႈ တေမႃးႁဵတ်းႁူင်းၾႆးၾႃႉၼိဝ်းၶလီးယႃးၼႆၶႃႈၼေႃႈ၊ ႁူင်းၾႆးၾႃႉၼိဝ်းၶလီးယႃး တီႈထဝၢႆႇၼၼ်ႉၵေႃႈၶႃႈၼႃႇ၊ ႁၢင်ႇၵၼ်တင်းၵုင်းထဵပ်ႈၼႆႉ 450 ၵီႇလူဝ်ႇၼႆၶႃႈၼေႃႈ၊ 450 ၵီႇလူဝ်ႇၵူၺ်းၼႆၶႃႈဝႃႈၼႃႇ။ ၵူၺ်းၵႃႈ ႁူင်းၾႆးၾႃႉၼိဝ်းၶလီးယႃးၼႆႉ ပေႃးဝႃႈမၼ်းတႅၵ်ႇၶႃႈၼေႃႈ၊ ဢၼ်တရၢႆးတႄႉတႄႉၶႃႈ။ ဝႃႈၸိူင်ႉၼင်ႇ ႁူင်းၾႆးၾႃႉၶျႄႇၼူဝ်ႇပီးလ် တီႈမိူင်းယူႇၶရဵၼ်းၶႃႈၼေႃႈ၊ မိူဝ်ႈၵူႈပွၵ်ႈၼႆႉ မၼ်းတႅၵ်ႇ မၼ်းႁူဝ်ႈလႆၼႆႉ ႁဵတ်းႁႂ်ႈၵူၼ်းတၢႆတင်းၼမ်တင်းလၢႆၶႃႈၼေႃႈ၊ ပဵၼ်ယေႃးၵႃႇၵၼ်။ ႁူင်းၾႆးၾႃႉၼိဝ်းၶလီးယႃးၼႆႉ ထႆးၶဝ်ၵေႃႈ ပဵၼ်ႁူင်ႇၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ထႆးၶဝ်ၵေႃႈ လၵ်ႉလွမ်မႆႈၸႂ်ၶႃႈၼႃႇ၊ ပေႃးဝႃႈရတ်ႉသျႃးၶဝ်မႃးႁဵတ်းၵၼ်ၼႆၼႆႉ။ ယဝ်ႉၵေႃႈ ၶေႃႈထီႉသၢမ်မႃး ၶဝ်ၵေႃႈတေမႃးႁဵတ်း မိူၼ်ၸိူင်ႉၼင်ႇဝႃႈ သုၼ်ၵၢင် ပၢႆးမၢၵ်ႈမီးၶႃႈၼေႃႈ၊ ႁဵတ်းႁူင်းၵၼ်ႇၼမ်ႉမၼ်း ၸိူဝ်းၼႆႉၶႃႈၼႃႇ တီႈၵႃႈၼႆႉၼႆႉ ႁဵတ်းၼႆၶႃႈဝႃႈၼႃႇ။ မိၼ်းဢွင်ႇလၢႆႇ တေလႆႈတၢင်းၸွႆႈထႅမ်တီႈရတ်ႉသျႃးမႃးၶႃႈၼေႃႈ ပီႈၼွင်ႉၶဝ်ၶႃႈ။ ရတ်ႉသျႃးၵေႃႈ မႃးၸွႆႈထႅမ်ၶဝ်ၶႃႈၼေႃႈ၊ ရတ်ႉသျႃးၵေႃႈ တေမႃးလူင်းတိုၼ်းၼႂ်းမိူင်းၶဝ်ၼႆ။ ၵမ်းၼႆႉ ၶဝ်ၵေႃႈ တေလႆႈတၢင်းၸွႆႈထႅမ်တီႈရတ်ႉသျႃး တီႈၶႄႇမႃး တင်းၼမ်ၶႃႈၼေႃႈ။ ၸူင်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ သိုၵ်းယၶႅင်ႇ AA ၵေႃႈ ၶႂ်ႈသုမ်းမၢၼ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ် သိုၵ်းပလွင် TNLA ၵေႃႈ သုမ်းမၢၼ်ႈ၊ သိုၵ်းၶၢင် KIA ၵေႃႈ လိူမ်ႈသုမ်းမၢၼ်ႈမႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်လႆႈတူၼ်းၶႃႈၼေႃႈ၊ လႆႈတူၼ်းမႃး တႃႇတေၵႂႃႇပွႆႇမၢၵ်ႇသႂ်ႇၶႃႈၼေႃႈ။ မိူဝ်ႈၵွၼ်ႇၼႆႉ မၢၼ်ႈၼႆႉ မၼ်းပႆႇမီးတရူၼ်းၶႃႈၼႃႇ။ ဢၼ်မီးတရူၼ်းၼႆႉ ပဵၼ်ၸုမ်း PDF ၶဝ် ၸုမ်းသိုၵ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ သိုဝ်ႉတၢင်ႇဝၢၼ်ႈတၢင်ႇမိူင်းမႃး ပဵၼ်တရူၼ်း ဢၼ်တီႈပိူၼ်ႈႁဵတ်းၵၢၼ်ၵသဵတ်ႇၶႃႈၼေႃႈ၊ သႂ်ႇပုၺ်သႂ်ႇယႃႈၶွင်ၵူၼ်းၸၢဝ်းႁႆႈၸၢဝ်းၼႃးၼႆႉၶႃႈၼေႃႈ၊ ၶိုၼ်းၵႂႃႇမႄးလတ်းပႅင်းႁႂ်ႈလႄႈ ဢဝ်ႁဵတ်း ၶီႇပၼႃးဝုတ်ႉတိတ်းတင်ႈႁႂ်ႈလႄႈ ဢဝ်ၵႂႃႇပွႆႇသႂ်ႇတပ်ႉမၢၼ်ႈ ႁဵတ်းႁႂ်ႈတပ်ႉမၢၼ်ႈသုမ်းတင်းၼမ်တင်းလၢႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈလႆႈမႃးတီႈၶႄႇၽွင်ႈ ရတ်ႉသျႃးၽွင်ႈၶႃႈၼေႃႈ၊ တရူၼ်းၵႃႇမိၵႃႇသေႇ ၸိူဝ်းၼႆႉၶႃႈၼေႃႈ၊ ဢဝ်မႃးပွႆႇသႂ်ႇ သိုၵ်းပလွင် TNLA ၵေႃႈတၢႆတင်းၼမ်ၶႃႈၼေႃႈ။ သိုၵ်းၶၢင်ၸိူဝ်းၼႆႉ ဝၢင်ႈတီႈၵေႃႈ သိုၵ်းမၢၼ်ႈၶဝ်ယိုတ်းလႆႈၶိုၼ်းဢဝ်ၼႆၶႃႈၼေႃႈ။ သၶၢၼ်းတပ်ႉၶဝ်ၸိူဝ်းၼႆႉၶႃႈၼေႃႈ၊ တပ်ႉ TNLA ဝႃႈ တပ်ႉမၢၼ်ႈဝႃႈ တပ်ႉၶၢင်ဝႃႈ တပ်ႉယၶႅင်ႇ AA ၶဝ်ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်းၼႆႉ ၶဝ်ဢမ်ႇၽွမ်ႉၵၼ်ၶႃႈၼေႃႈ။ ၶဝ်ၵုမ်ႇႁိမ်ၵၼ်ပဵၼ်ယႂ်ႇ ၶဝ် ၶၢင်ၵေႃႈဝႃႈ ၶႂ်ႈလႆႈတွၼ်ႈတႃႇမိူင်းၶၢင် လွတ်ႈလႅဝ်းၵွၼ်းၶေႃ၊ ပလွင်ၵေႃႈ ၶႂ်ႈလႆႈမိူင်းပလွင် တွၼ်ႈတႃႇလွတ်ႈလႅဝ်းၵွၼ်းၶေႃ ႁႂ်ႈၼႆ ၶဝ်သမ်ႉဝႆႉၵႃႈၶၼ်ၵၼ်ၶႃႈၼႃႇ။ တီႈတႄႉၼႆႉ ၶဝ်လူဝ်ႇလႆႈၽွမ်ႉႁူမ်ႈၵၼ်ႁႅဝ်း ဢွၼ်ၵၼ်ႁူမ်ႈၵၼ်တိုၵ်းသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉ ၵူၼ်ႇပင်းလူႉလႅဝ်ၵႂႃႇၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆႉ ၸင်ႇၵွႆႈမႃးႁူမ်ႈမိုဝ်းၵၼ်ႁႅဝ်း တင်ႈပဵၼ်မိူင်းၽွမ်ႉႁူမ်ႈတုမ်ၸႅတ်ႈၸၢင်ႇ မိူၼ်ၸိူင်ႉၼင်ႇဝႃႈ ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉၶႃႈၼႃႇ။ ဢၼ်ၼႆႉသမ်ႉ ၸႂ်ႈၶဝ်တိုၵ်းၼႆႉ ၶဝ်တိုၵ်းဢဝ်တွၼ်ႈတႃႇၽႂ်တွၼ်ႈတႃႇမၼ်း ႁဵတ်းၼႆႁေၵေႃႈ ဢၼ်သိုၵ်းမၢင်ၸုမ်းၵေႃႈ သမ်ႉၵူဝ်သုမ်းဝၢၼ်ႈသုမ်းမိူင်းၵေႃႈ ဢမ်ႇၶဝ်ႈပၢင်တိုၵ်းၸွမ်းၶဝ်ႁေလႄႈ ပႂ်ႉဢဝ်ၶၢဝ်းယၢမ်းမိူဝ်ႈၶဝ်ဢူၼ်ႈဢွၼ်ႇႁေ ပႂ်ႉဢဝ်ၶဝ်ၶိုၼ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ တႆးၼႆႉ ၶဝ်ဢမ်ႇႁၼ်ႁူဝ်တႆးဢဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၶၢင်လႄႈသင် ပလွင်လႄႈသင် ၵူဝ်းၵၢင်ႉလႄႈသင်ၼႆႉ ႁဝ်းပဵၼ်တႆး ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ်မိူင်းတႆးၼႆႉ ၶဝ်ဢမ်ႇဝႆႉၵႃႈၶၼ်သင်ႁဝ်းဢဝ်ၶႃႈၼႃႇ။ ၵွပ်ႈပိူဝ်ႈသင်လႄႈ ၶဝ်ဢမ်ႇဝႆႉၵႃႈၶၼ်ႁဝ်းၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၵေႃႈ ဢမ်ႇမႃးႁူမ်ႈၶူဝ်းလၢႆးလႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၵေႃႈ ဢမ်ႇမႃးႁူမ်ႈၶူဝ်းလၢႆးႁေ ယႃႇပေဝႃႈ မႃးႁူမ်ႈၶူဝ်းလၢႆးၶႃႈၼေႃႈ၊ သမ်ႉပၢႆၵႂႃႇ ၸူဝ်ႈဢူၺ်းလီမၼ်း မႃးလိုပ်ႈတိုၵ်းၶူဝ်းလၢႆး ႁဵတ်းႁႂ်ႈၶူဝ်းလၢႆးႁဝ်းၶႃႈ သုမ်းသိုၵ်းႁေလႄႈ ဢဵၼ်ႁႅင်းဢူၼ်ႈဢွၼ်ႇၵႂႃႇၼၼ်ႉ။ ပေႃးဝႃႈ ၶူဝ်းၶဵဝ်ၵေႃႈ မၼ်းၵေႃႈမီးဢဵၼ်ႁႅင်းသင်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶူဝ်းလၢႆးၵေႃႈ ဢဵၼ်ႁႅင်းဢူၼ်ႈဢွၼ်ႇၵႂႃႇယဝ်ႉၼႆလႄႈ ပိူၼ်ႈၵေႃႈဢမ်ႇဝႆႉၵႃႈၶၼ်ၶႃႈၼေႃႈ။ ၽႂ်ၶႂ်ႈၸႅၵ်ႇဢဝ်တၢင်းလႂ်ၵေႃႈၸႅၵ်ႇ၊ ၽႂ်ၶႂ်ႈထႅၵ်ႇဢဝ်တၢင်းလႂ်ၵေႃႈထႅၵ်ႇ ႁဵတ်းၼႆ။ ၶဝ်တိုၵ်းသိုၵ်းမၢၼ်ႈၼႆႉ ၶဝ်တိုၵ်းတွၼ်ႈတႃႇၽႂ်တွၼ်ႈတႃႇမၼ်း ႁဵတ်းၼႆ၊ ၶဝ်ဢမ်ႇတိုၵ်းတွၼ်ႈတႃႇတင်းမူတ်းၶႃႈၼႃႇၼေႃႈ။ ၵမ်းၼႆႉ PDF ၼႆႉတႄႉ မၼ်းၵေႃႈၶႂ်ႈႁဵတ်းမိူင်းႁူမ်ႈတုမ်ၾႅတ်ႇတရႄႇ ၸႅတ်ႈၸၢင်ႇၶႃႈၼႃႇ သိုၵ်း PDF ၼႆႉ။ ၵူၺ်းၵႃႈ ၶဝ်ၵေႃႈဢမ်ႇမီးဢဵၼ်ႁႅင်းႁေလႄႈ ၵေႃႈလႆႈမႃးပိုင်ႈဢိင်သိုၵ်းပလွင်ၶႃႈၼေႃႈ။ လွင်ႈၵၢၼ်သိုၵ်းၵၢၼ်တိုၵ်းၶဝ် ၵူႈၸိူဝ်ႉၵူႈမဵဝ်း လႆႈပိုင်ႈဢိင်ပလွင်ၶဝ် ပိုင်ႈဢိင်ၶၢင်ၶဝ် ပိုင်ႈဢိင်ယၢင်း KNU ၶဝ် ပိုင်ႈဢိင်ယၶႅင်ႇဢေႇ ၸိူဝ်းၼႆႉႁေလႄႈ ၽွမ်ႉၵၼ်သွၼ်ၵၢၼ်သိုၵ်းႁေ ၶိုၼ်းတိုၵ်း။ ၽိူဝ်ႇတိုၵ်းၵႂႃႇတိုၵ်းမႃးၼႆႉၼႆ မၼ်းၸႂ်လၢႆးၶႃႈၼႃႇ။ ပလွင်ၵေႃႈ ဢဝ်ဝႃႇတၸိူဝ်ႉၶိူဝ်းယႂ်ႇႁေလႄႈ ႁဵတ်းတွၼ်ႈတႃႇမၼ်းၵူၺ်း။ ၵႃႈလႂ်မၼ်းတိုၵ်းသိမ်းလႆႈၵေႃႈ ၵႂႃႇပူၵ်းတင်ႈႁူင်းႁဵၼ်းမၼ်း သွၼ်လိၵ်ႈမၼ်း ႁဵတ်းၼႆၶႃႈၼႃႇ။ ပၢႆႉတၢင်းၶဝ်ႈဝၢၼ်ႈ တၢင်းၶဝ်ႈဝဵင်းၸိူဝ်းၼႆႉ ပိၼ်ႇပဵၼ်ပၢႆႉလိၵ်ႈပလွင်ပႅတ်ႈႁေမူတ်းဢႃႈ။ မိူၼ်ၸိူင်ႉမိူင်းၼမ်ႉၶမ်းၸိူဝ်းၼႆႉၶႃႈၼေႃႈ၊ မိူင်းၼမ်ႉၶမ်း မိူင်းသႅၼ်ဝီ လႃႈသဵဝ်ႈၸိူဝ်းၼႆႉ ႁဵတ်းၼႆ ၶဝ်ၵေႃႈပိၼ်ႇပၢႆႉ ႁႂ်ႈပဵၼ်ၸိုဝ်ႈပလွင်ၵႂႃႇပႅတ်ႈႁေမူတ်း ႁဵတ်းၼႆ။ ယွၼ်ႉပိူဝ်ႈၼၼ် ၶဝ်ဢမ်ႇၽွမ်ႉၵၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၵေႃႈ တေၵႂႃႇယိုဝ်းၸွႆႈပလွင်တႄႉတႄႉ မၼ်းၵေႃႈဢမ်ႇၶႂ်ႈယိုဝ်းၵေႃႈၶႃႈၼႃႇ။ ပေႃးဝႃႈယိုဝ်းပေႉလႆႈမႃး ႁႂ်ႈပဵၼ်တွၼ်ႈတႃႇပလွင်ၼႆ ၶူဝ်းၶဵဝ်ၵေႃႈ ယူႇဝႆႉယဵၼ်ယဵၼ် လူဝ်ႇပႂ်ႉဢဝ်တိုဝ်ႉတၢင်းလီႁေ လူဝ်ႇလႆႈ ၼင်ႇႁိုဝ်ပေႃးတေပေႉပလွင်ၶိုၼ်းၼၼ်ႉ တေလႆႈႁဵတ်းႁိုဝ်ၼႆ လူဝ်ႇလႆႈယူႇၽၢႆႇသိုၵ်းမၢၼ်ႈ ႁႂ်ႈယိုဝ်းပလွင်ၶိုၼ်း ႁဵတ်းၼႆၼႃႇၵူၺ်းၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်လွၵ်းလၢႆးသၢမ်ၵူၵ်းၶႃႈၼေႃႈ၊ သၢမ်ၵူၵ်းမိူင်းၶႄႇမိူဝ်ႈပၢၼ်ၼၼ်ႉၼႆႉ ႁဵတ်းၼၼ်ၶႃႈလူး။ ပေႃးဝႃႈမိူင်းလႂ်ႁႅင်းယႂ်ႇတိုၵ်းၵၼ်ၼၼ်ႉၼႆ ႁႅင်းလဵၵ်ႉၼင်ႇၵၼ် ၶိုၼ်းမႃးႁူမ်ႈၵၼ် ႁႅင်းယႂ်ႇ ႁႂ်ႈၶိုၼ်းတိုၵ်းႁႅင်းယႂ်ႇ ႁဵတ်းၼႆ ဢၼ်ႁႅင်းယႂ်ႇၵေႃႈသမ်ႉလူႉၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ပၢင်တိုၵ်းသိုၵ်းသိူဝ်ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ ဢမ်ႇမေႃယဝ်ႉမေႃဝၢႆးလႆႈၶႃႈၼေႃႈ။ ပေႃးဝႃႈၸိူင်ႉၼင်ႇ မိူင်းဢယင်ၶဝ်ၵေႃႈ ဢၼ်တီႈလူမ်ႉလႅဝ်ၵႂႃႇၼႃႇ မိူင်းသီႇရီႇယႃးၼႆၶႃႈၼေႃႈ။ မိူင်းသီႇရီႇယႃးၼႆႉ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈၶဝ် မၼ်းလူမ်ႉလႅဝ်ၵႂႃႇၶႃႈၼႃႇ။ ပႃႇသျႃး ဢႃႇသၢတ်ႉၼႆႉ လႆႈပၢႆႈၵႂႃႇယူႇတီႈမိူင်းရတ်ႉသျႃးပုၼ်ႉၼေႃႈၶႃႈၼေႃႈ။ ၶဝ်ႁူမ်ႈၵၼ်လၢႆလၢႆၸုမ်းႁေလႄႈ မႃးတိုၵ်းပႅတ်ႈၸွမ်ပွင်ၸိုင်ႈၶဝ် ၵွပ်ႈပိူဝ်ႈဝႃႈ ၸွမ်ပွင်ၸိုင်ႈၶဝ်ၼႆႉၵေႃႈ ပဵၼ်ၽူႈယိပ်းဢႃႇၼႃႇဢမ်းၼၢတ်ႈၶႃႈၼေႃႈ။ ပဵၼ်ၽူႈယိပ်းဢႃႇၼႃႇဢမ်းၼၢတ်ႈႁေလႄႈ ပေႉၵိၼ်ၶဝ်မႃး ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းမႃး ပၢၼ်သိုပ်ႇပၢၼ် မိူၼ်ၸိူင်ႉၼင်ႇဢီႈသင်ၶႃႈၼႆႉ မိူၼ်ၸိူင်ႉၼင်ႇ မၢၼ်ႈမိၼ်းဢွင်ႇလၢႆႇၼႆႉၶႃႈ။ မၼ်းပဵၼ်ၸိူင်ႉၼႆ ၶဝ်ၶိုၼ်းလုၵ်ႉၽိုၼ်ႉမႃး ပၢၼ်သိုပ်ႇပၢၼ်ၼႆႉ တိုၵ်ႉႁႃမႃးပေႉၵမ်းၼႆႉၶႃႈၼႃႇ ဢမ်ႇပေႉပႃႇသျႃးဢႃႇသၢတ်ႉပွၵ်ႈ။ မိူဝ်ႈၵွၼ်ႇၵေႃႈ ယၢမ်ႈလုၵ်ႉၽိုၼ်ႉမႃး ၵူၺ်းၵႃႈ ရတ်ႉသျႃးၼႆႉ ၶိုၼ်းၶဝ်ႈမႃးၼုၼ် ၽၢႆႇလူင်ပွင်ၸိုင်ႈႁဵတ်းၼႆလႄႈ ႁဵတ်းႁႂ်ႈလူင်ပွင်ၸိုင်ႈၼႆႉ ပေႉၵႂႃႇ ပေႉၵႂႃႇ ႁဵတ်းၼႆ ၵူႈပွၵ်ႈ ၵူႈပွၵ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မိူင်းရတ်ႉသျႃးၵေႃႈ ၺႃးပၢင်တိုၵ်းသိုၵ်းသိူဝ် ၺႃးယူႇၶရဵၼ်းၶႃႈၼေႃႈ၊ မၼ်းၵေႃႈ လူဝ်ႇၵႂႃႇတိုၵ်းယူႇၶရဵၼ်း မၼ်းၸင်ႇမႃးၸွႆႈသီႇရီႇယႃးၼႆလႄႈ သီႇရီႇယႃးၵေႃႈ လႆႈၵူၼ်ႇပင်းလူႉလႅဝ်ၵႂႃႇ။ မိူဝ်ႈလဵဝ်ၵေႃႈ ၶဝ်တိုၵ်ႉႁႃ တေမႄးၶွတ်ႇၽွတ်ႈမႂ်ႇၶိုၼ်းၼႆလႄႈ တင်ႈၶိုၼ်ႈမႃးၸိုင်ႈမိူင်းၶဝ်ၶိုၼ်းၶႃႈၼေႃႈ။ ဢိတ်ႇသရေးၵေႃႈ ဢဝ်တိုဝ်ႉတၢင်းလီႁေ သူင်ႇႁႅင်းသိုၵ်းၶဝ်ႈၵႂႃႇၵုမ်းဝႆႉ တင်းၼမ်တင်းလၢႆၶႃႈၼေႃႈ ၼႂ်းပိုၼ်ႉတီႈသီႇရီႇယႃးၸိူဝ်းၼႆႉၶႃႈၼေႃႈ။ မိူင်းမၢၼ်ႈၼႆႉၵေႃႈ ပဵၼ်သူင်ၶရၢမ်းၵၢင်မိူင်းၵၼ်မႃး ၶၢဝ်းတၢင်းၼႆႉ 75 ပီ 76 ပီယဝ်ႉၶႃႈၼေႃႈ။ ပႆႇဢွင်ႇပေႉလႆႈၶႃႈ ယွၼ်ႉပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁဝ်းၶဝ်ၼႆႉ ၵုမ်ႇႁဵတ်းၽႂ်ႁဵတ်းမၼ်း ဢမ်ႇၽွမ်ႉႁူမ်ႈလႆႈၸႂ်ၵၼ်ႁေလႄႈ ႁဵတ်းၼၼ်ႉၶႃႈၼႃႇ။ ၵေႃႉလႂ်ၵေႃႈ ၶႂ်ႈလႆႈတွၼ်ႈတႃႇမၼ်းၵူၺ်း။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉ UWSA ၵေႃႈ ၶႂ်ႈလႆႈမိူင်းတႆး တၢင်းပွတ်းဢွၵ်ႇၶူင်းလႄႈ တၢင်းတူၵ်းၶူင်း တင်းမူတ်းတင်းသဵင်ႈၼႆႉ ၶႂ်ႈယိုတ်းဢဝ်ပဵၼ်မိူင်းဝႃႉၵႂႃႇၼၼ်ႉၶႃႈၼေႃႈ။ ပလွင်ၵေႃႈ သမ်ႉၶႂ်ႈယိုတ်းဢဝ်ပဵၼ်မိူင်းပလွင်ႁႂ်ႈၼႆႁေလႄႈ ပေႃးဝႃႈ ပလွင် SSPP ၶဝ်တေၵႂႃႇၸွႆႈပလွင်ႁႂ်ႈတိုၵ်းၼႆၵေႃႈ မိူၼ်ၸိူင်ႉတိုၵ်းပၼ်ပလွင်ၵူၺ်း SSPP ၵေႃႈ တေဢမ်ႇၶႂ်ႈတိုၵ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ RCSS ၵေႃႈ တေဢမ်ႇၶႂ်ႈတိုၵ်းႁႂ်ႈၼႃႇ။ ပေႃးတိုၵ်းၼႆ ႁွင်ႈမၼ်းတိုၵ်းၽႂ်တိုၵ်းမၼ်း မၼ်းၽွမ်ႉၵၼ်ၼၼ်ႉၶႃႈၼႃႇ။ ၵမ်းလိုၼ်းသုတ်းမႃးၵေႃႈ သမ်ႉၶိုၼ်းၶဝ်ႈတၢင်းမၢၼ်ႈ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ ၵႂႃႇလႆႈမႃး တၢင်းၸွႆႈထႅမ်တီႈရတ်ႉသျႃး ၵႂႃႇလႆႈမႃးတၢင်းၸွႆႈထႅမ်တီႈၶႄႇၼႆ တရူၼ်းၼႆ ၸိူဝ်းၼႆႉၵေႃႈ လႆႈမႃးတင်းၼမ်တင်းလၢႆႁေလႄႈ မိူဝ်ႈလဵဝ်ၼႆႉ ပလွင်ၵေႃႈ လိူမ်ႈသုမ်းမၢၼ်ႈၵႂႃႇၶိုၼ်းၶႃႈၼေႃႈ။ ၶၢင်ၵေႃႈ လိူမ်ႈသုမ်းယဝ်ႉၶႃႈ၊ ယၶႅင်ႇၵေႃႈ လိူမ်ႈသုမ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ႁဵတ်းၽႂ်ႁဵတ်းမၼ်း မၼ်းၽွမ်ႉၵၼ် ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈတႄႉၵေႃႈ ၼမ်ၵျၢင်ႉၵဝ်ႇၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၵမ်းလိုၼ်းသုတ်းမႃးၵေႃႈ မၢၼ်ႈၵူၺ်းၶႃႈ တေပေႉၶဝ်ၶႃႈၼေႃႈ။ မၢၼ်ႈၵေႃႈ တေယုၵ်ႉဢဝ်ၸုမ်းၼၼ်ႉ ႁႂ်ႈၶိုၼ်းၵႂႃႇႁႅမ်ၸုမ်းၼႆႉႁႂ်ႈၼႆ ႁဝ်းၶႃႈၵေႃႈ ယင်းလႆႈယိၼ်းၶၢဝ်ႇမၼ်းမႃး ဝွင်ႈဝွင်ႈဝႅင်ႈဝႅင်ႈၶႃႈၼႃႇ။ သိုၵ်းမၢၼ်ႈၵေႃႈ ၼုင်ႈၶူဝ်းၶဵဝ်ႁေ ၵႂႃႇတိုၵ်းပလွင်၊ ၶူဝ်းၶဵဝ်ၵေႃႈ သမ်ႉၵႂႃႇၼုင်ႈၶူဝ်းမၢၼ်ႈႁေ ၵႂႃႇတိုၵ်းပလွင်ႁႂ်ႈၼႆ။ ႁဵတ်းသင်လႄႈ ၶူဝ်းၶဵဝ်ၵႂႃႇၼုင်ႈၶူဝ်းမၢၼ်ႈႁေ တိုၵ်းပလွင်ၶိုၼ်းလႃႇၼႆ ပေႃးဝႃႈမၼ်းဢမ်ႇဢိင်မၢၼ်ႈၼႆ ႁဵတ်းၵၢၼ်ၼႆ မၼ်းၵေႃႈဢမ်ႇၸၢင်ႈထူဝ်းသိုၵ်းၶိုၼ်ႈမိူဝ်းလႆႈၶႃႈၼႃႇ။ မိူင်းတႆးပွတ်းႁွင်ႇၼႆႉၶႃႈၼႃႇ ၶူဝ်းၶဵဝ်ၼႆႉ ပေႃးဝႃႈဢဝ်ၸုမ်းတေႃႇၸုမ်းႁေ မၢင်ၵၼ်ၼႆ မၼ်းပေႉ မၼ်းပေႉပလွင်လႅဝ်ၶႃႈၼႃႇ။ ပေႃးဝႃႈတၢင်းၽၢႆႇၵုမ်းၵမ်ၶွင်ၶဝ် FPNCC ၼၼ်ႉၵေႃႈ ဢၼ်ယိပ်းၵမ်ဝႆႉၼၼ်ႉၵေႃႈ သမ်ႉတေဢမ်ႇပၼ်ႁႅင်းၶဝ်ယိုဝ်းၵၼ်။ ႁဝ်းပဵၼ်ၼႂ်း FPNCC ၼင်ႇၵၼ်ၼႆ ႁဝ်းယႃႇပေယိုဝ်းၵၼ် ပိူၼ်ႈသမ်ႉတေဝႃႈၼႆၶႃႈၼႃႇ။ ၵူၺ်းၼႃႇ ပေႃးယိုဝ်းတႆးတေႃႇတႆးတႄႉ ပိူၼ်ႈသမ်ႉပၼ်ႁႅင်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ၶူဝ်းၶဵဝ်ၵေႃႈ သမ်ႉၵႃႈလႆႈဢိင်မၢၼ်ႈႁႅဝ်ႁဵတ်းၵၢၼ်ၼၼ်ႉၶႃႈၼႃႇ။ တူဝ်ၼႆႉၶႃႈၼႃႇ မၼ်းပေႉမၢၼ်ႈၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၶႃႈဝူၼ်ႉဝႃႈတႄႉ ပွင်ႇဝူၼ်ႉၼႆယူႇ တႄႉၵေႃႈ မၢၼ်ႈၵူၺ်းၶႃႈ တေၶိုၼ်းသိမ်းၶဝ်တင်းမူတ်းတင်းသဵင်ႈႁေလႄႈ မၢၼ်ႈတေဢုပ်ႉပိူင်ႇမိူင်းၵႂႃႇၶိုၼ်းထႅင်ႈၶႃႈၼေႃႈ။ ပေႃးဝႃႈပဵၼ်သူင်ၶရၢမ်းလူၵ်ႈၶၢင်ႈထီႉသၢမ်မႃးၼႆ သိုၵ်းၵမ်ႇၽႃႇပွၵ်ႈၵမ်းသၢမ်မႃးၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ သူင်ၶရၢမ်းလူၵ်ႈၶၢင်ႈထီႉသၢမ် သိုၵ်းၵမ်ႇၽႃႇပွၵ်ႈၵမ်းသၢမ်ၼႆႉတႄႉၵေႃႈ ဢမ်ႇႁူႉဝႃႈ တေၵိူတ်ႇႁိုဝ်ဢမ်ႇၵိူတ်ႇႁိုဝ်ၶႃႈၼေႃႈ။ ၶႃႈတူၺ်းပုင်ႇၸၢမ်ႇမၼ်းတႄႉၵေႃႈ ၸမ်ၶႂ်ႈတႅၵ်ႇမႃးလွႆးလွႆးၶႃႈၼေႃႈ၊ ၸမ်ၶႂ်ႈတႅၵ်ႇမႃးလွႆးလွႆး။ မိူၼ်ၸိူင်ႉၼင်ႇတၢင်းယူႇၶရဵၼ်း ရတ်ႉသျႃးၵေႃႈ တိုၵ်းမၢင်ယူႇၶရဵၼ်း ႁၢဝ်ႈႁၢဝ်ႈႁႅင်းႁႅင်း။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ သမ်ႉၶႂ်ႈပၼ်ႁႅင်းယူႇၶရဵၼ်းႁေၶႃႈၼေႃႈ။ ဢမေႇရိၵၢၼ်ႇၵေႃႈ သမ်ႉတူၺ်းႁၼ်ပုၼ်ႈသုၼ်ႇတူဝ်မၼ်း တူၺ်းႁၼ်ပၢႆးမၢၵ်ႈမီးၶွင်မၼ်းၵူၺ်းၼႆလႄႈ ဢၼ်တီႈမၼ်းလွႆၸွႆႈယူႇၶရဵၼ်းၵႂႃႇ တင်းၼမ်တင်းလၢႆၼၼ်ႉၵေႃႈ ၶႂ်ႈႁႂ်ႈယူႇၶရဵၼ်းသၢႆတႅၼ်းမၼ်းၶိုၼ်း။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉၵေႃႈ ၸွမ်ၸိုင်ႈလူင်ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉၵေႃႈ ပဵၼ်ၽီၶဝ်ႈၽီဢွၵ်ႇၶႃႈၼေႃႈ။ ၶၼၢတ်ႈၸူဝ်ႈမူင်းတေႃႇၸူဝ်ႈမူင်းၼႆႉၵေႃႈ ၸႂ်မၼ်းၼႆႉ ပိၼ်ႇပႅင်းလႅၵ်ႈလၢႆႈ ဝၼ်းဢမ်ႇႁူႉလၢႆပွၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၶမ်ႈဝႃးၼႆႉ မၼ်းမႃးထလႅင်ၶၢဝ်ႇၼႆၶႃႈဝႃႈၼႃႇ ၵမ်းဝႃႈ လီႁၼ်ၸႂ်ယူႇၶရဵၼ်းဢိူဝ်ႈ၊ ယူႇၶရဵၼ်းၼႆႉၵေႃႈ ပူႇတိၼ်ႇၼႆႉ မႃးထလူမ်ႇမိူင်းၶဝ်ၼမ်ၼႃႇယဝ်ႉ။ ၸႂ်ႉတိုၵ်း ၵိုတ်းတိုၵ်းၵေႃႈ ဢမ်ႇၵိုတ်းတိုၵ်း တေၶႂၢမ်းပၢတ်ႇရတ်ႉသျႃးမႃးၼႃႇ။ ၽိူဝ်ႇၵမ်းလိုၼ်းသုတ်းမႃးဝႃႈ ပေႃးဢုပ်ႇၵၼ်တင်းပူႇတိၼ်ႇၼႆႉ ပူႇတိၼ်ႇၼႆႉ ဢုပ်ႇငၢႆႈလိူဝ်သေ ၸႄႇလႅၼ်ႇသၵီႇ ႁႂ်ႈမႅၼ်ႈၼႆဢႃႇၼႃႇ။ တူဝ်ႇၼႄႇထရမ်ႉၼႆႉ ၼိုင်ႈဝၼ်းၼႆႉ ၸႂ်မၼ်းၼႆႉ ပိၼ်ႇပဵၼ်လၢႆပွၵ်ႈ ဢမ်ႇႁူႉၶႃႈၼေႃႈ။ ၽီၶဝ်ႈၽီဢွၵ်ႇ ၸွမ်ပွင်ၸိုင်ႈၵေႃႉၼႆႉၼႆႉ ႁဵတ်းႁႂ်ႈၼႂ်းလူၵ်ႈၵမ်ႇၽႃႇႁဝ်းၶႃႈၼႆႉ ဝုၼ်ႈဝၢႆးၶႃႈၼေႃႈ။ မၼ်းၶႅင်ၵၢဝ်ႇတေႃႇမိူင်းၶႄႇ မိူင်းၶႄႇၵေႃႈ ၶိုၼ်းၶႅင်ၵၢဝ်ႇတေႃႇမၼ်းဝႃႈ ၸွမ်းၼင်ႇဢမေႇရိၵၢၼ်ႇ မႃးထမ်းသူင်ၶရၢမ်းၵပ်းႁဝ်းၼႆႉ ႁဝ်းတေထမ်းသူင်ၶရၢမ်း ထုၵ်ႉလုၵ်ႈပႅပ်ႇၼႆဝႃႈ ၶႄႇဝႃႈၶႃႈၼႃႇ။ ဢမေႇရိၵၢၼ်ႇ ႁဵတ်းသူင်ၶရၢမ်းၵၢၼ်ၶႃႉတေႃႇၶဝ် ၶဝ်ၶိုၼ်ႈၽႃႇသီႇတေႃႇၶႄႇ ၶႄႇၵေႃႈၶိုၼ်းၽႃႇသီႇတေႃႇၶဝ် 20% ၶႃႈၼေႃႈ။ ပေႃးဝႃႈ ဢမေႇရိၵၢၼ်ႇ ထမ်းသူင်ၶရၢမ်းၵၢၼ်တၢင်းသိုၵ်း တိုၵ်းၵၼ်ၼႆၵေႃႈ ၶဝ်ၽွမ်ႉတႃႇတေသူႈရူပ်ႉဢမေႇရိၵၢၼ်ႇ ထိုင်တီႈသုတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉ ဢမ်ႇယွမ်းဢွၼ်ႇတေႃႇဢမေႇရိၵၢၼ်ႇ မိူၼ်ၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၶႄႇၼႆႉ ၶဝ်ဢမ်ႇၽွမ်ႉၵၼ်ၶႃႈၼႃႇ၊ ၶဝ်ၵေႃႈမိူၼ်တႆးႁဝ်းၼႆႉ ယူႇၵႃႈၸၢၵ်ႇၵႃႈၸၢႆၵၼ်။ ၸဝ်ႈၾႃႉမိူင်းၼႆႉ ဢုပ်ႉပိူင်ႇမိူင်းၼႆႉ၊ ၸဝ်ႈၶုၼ်ႁေႃၶမ်းပိူင်ၼႆႉ ဢုပ်ႉပိူင်ႇမိူင်းၼႆႉ ႁဵတ်းၼႆ ႁဵတ်းႁႂ်ႈၵျႃႇပၢၼ်ႇၼႆႉ ၶဝ်ႈမႃးယိုတ်းမိူင်းၶႄႇ၊ ႁဵတ်းႁႂ်ႈဢင်းၵိတ်ႉၶဝ် ဢမေႇရိၵၢၼ်ႇၶဝ် လၢႆလၢႆၸိုင်ႈမိူင်း ဢၼ်တီႈမိူင်းမႁႃႇဢမ်းၼၢတ်ႈၼႆႉ ဢၼ်မီးဢဵၼ်ႁႅင်းသိုၵ်းၼႆႉ ၶဝ်ႈမႃးယိုတ်းမိူင်းၶႄႇယဝ်ႉ တတ်းမိူင်းၶႄႇပဵၼ်ပွတ်းပဵၼ်တွၼ်ႈ မႅင်ႇၵၼ်ၼၼ်ႉၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉၼႆ မၢဝ်ႇၸီႇတူင်းၶႃႈၼေႃႈ၊ မၢဝ်ႇၸီႇတူင်း တိုၵ်းသူၼ်းၵူၼ်းမိူင်း ယိပ်းဝႃႇတၶွမ်ႇမိဝ်ႇၼိတ်ႉ ႁႂ်ႈၸွႆႈထႅမ်ၵူၼ်းမိူင်းၼႆသေလႄႈ တေႃႇသူႈတိုၵ်းတေႃးပႅတ်ႈ ၵျႃႇပၢၼ်ႇၶဝ်ဝႃႈ တိုၵ်းတေႃးပႅတ်ႈၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းၶဝ်တင်းမူတ်းတင်းသဵင်ႈ ႁႂ်ႈမၢဝ်ႇၸီႇတူင်းၼႆႉ ပေႉၵႂႃႇၶႃႈၼေႃႈ။ ပေႃးပေႉၵႂႃႇယဝ်ႉ ၶွတ်ႇၽွတ်ႈတင်ႈမိူင်းမႂ်ႇၶိုၼ်ႈမႃး ပဵၼ်မိူင်းၶႄႇ တေႃႇထိုင်ဝၼ်းမိူဝ်ႈၼႆႉ မီးတပ်ႉသိုၵ်းၶႄႇဢၼ်လဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ ဢဵၼ်ႁႅင်းၶဝ် ၵႅၼ်ႇၶႅင်ၶိုၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉၼႆႉ ၶဝ်ဢမ်ႇၵူဝ်ႁႂ်ႈမိူင်းၶႃႈၼေႃႈ၊ ၶႄႇၼႆႉ ဢမ်ႇၵူဝ်ဢမေႇရိၵၢၼ်ႇ ဢမ်ႇၵူဝ်ရတ်ႉသျႃးၶႃႈၼေႃႈ။ ၶဝ်ၶႂ်ႈၶိုၼ်ႈမႃးပဵၼ်မၢႆၼိုင်ႈၶွင်ၵမ်ႇၽႃႇဢေႃႈၶႃႈ ဝၼ်းမိူဝ်ႈၼႆႉ ၶႄႇၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ဝႃႈႁင်းၶဝ်တိုၵ်ႉတႅၵ်ႇၵေႃႈ ၶဝ်ၶိုၼ်းဝႃႈႁင်းဢမေႇရိၵၢၼ်ႇတိုၵ်ႉတႅၵ်ႇၶႃႈ။ မိူဝ်ႈၵူႈပွၵ်ႈၼႆႉ ဢမေႇရိၵၢၼ်ႇဝႃႈႁင်းၶဝ်တိုၵ်ႉတႅၵ်ႇၼႆႉ ၶဝ်ဢမ်ႇႁတ်းဝႃႈ ၶဝ်ဢမ်ႇႁတ်းတၵ်ႉသဵင်သင်ၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ဢဵၼ်ႁႅင်းပၢႆးမၢၵ်ႈမီးၵေႃႈ ပႆႇၶိုၼ်ႈယႂ်ႇၶိုၼ်ႈၵၢပ်ႈၶႃႈၼေႃႈ။ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ တပ်ႉသိုၵ်း ၵူႈၸိူဝ်ႉ ၵူႈမဵဝ်း ၵူႈပၢႆးပၢႆးၼႆႉ ပႆႇၶိုတ်းဢမေႇရိၵၢၼ်ႇၼႆလႄႈ ၶဝ်ၵေႃႈပႆႇႁတ်းတၵ်ႉသဵင်ၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၶဝ်ၵေႃႈႁတ်းတၵ်ႉသဵင်ၶိုၼ်ႈမႃးၶႃႈၼေႃႈ။ ဢမေႇရိၵၢၼ်ႇဝႃႈႁိုဝ်ၵေႃႈ ၶဝ်ၶိုၼ်းတွပ်ႇတူဝ်ႈၶိုၼ်းဝႃႈၼၼ်ၼေႃႈၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇ တႆးၵေႃႉလီလီမၼ်းၼႆႉ ၽၢတ်ႇဢွၵ်ႇယိူဝ်ႈ လိူမ်ႈၽၢတ်ႇဢွၵ်ႇယၢင်ႇႁၢင်ႇၵႆမၼ်းၵႂႃႇလွႆးလွႆးၶႃႈၼေႃႈ။ မိူၼ်ၸိူင်ႉတႆးၵေႃႉလီ ဢမေႇရိၵၢၼ်ႇၼႆႉ ပဵၼ်မိူင်းယူးရူပ်ႉၶႃႈၼေႃႈ။ မိူင်းယူးရူပ်ႉ 27 မိူင်းၶႃႈၼေႃႈ။ ဢၼ်လၵ်းလၵ်း ဢၼ်မိူင်းမီးပၢႆးမၢၵ်ႈမီးၵႅၼ်ႇၶႅင်ၵေႃႈ တေမီးၵျႃႇမၼီႇၶႃႈၼေႃႈ၊ ၾရင်ႇသဵတ်ႈ လႄႈ ဢင်းၵိတ်ႉ ၶဝ်သၢမ်ၸိုင်ႈမိူင်းၼႆႉၶႃႈၼေႃႈ။ တီႈလိူဝ်တႄႉၵေႃႈ ပၢႆးမၢၵ်ႈမီးၶဝ်ၵေႃႈ ဢမ်ႇပႆႇပေႃးတဵမ်ထူၼ်ႈၶႃႈၼေႃႈ။ မိူင်းယူးရူပ်ႉၼႆႉ ႁဵတ်းသင်လႄႈ ဢဵၼ်ႁႅင်းသိုၵ်းၶဝ်ဢူၼ်ႈဢွၼ်ႇလႃႇ ဢဵၼ်ႁႅင်းသိုၵ်းၶဝ်ဢမ်ႇၵႅၼ်ႇၶႅင်လႃႇၼႆ ၵွပ်ႈပိူဝ်ႈဝႃႈ ဝၢႆးသေသိုၵ်းၵမ်ႇၽႃႇပွၵ်ႈသွင်မႃးၼႆႉ ၶဝ်ၵေႃႈဢမ်ႇပေႃးၶႂ်ႈသႂ်ႇၸႂ်လွင်ႈၵၢၼ်သိုၵ်းၵၢၼ်သိူဝ် လွင်ႈၵၢၼ်တိုၵ်းတေႃးၵၼ်တႄႉတႄႉၶႃႈၼေႃႈ။ ၶဝ်ၵေႃႈလူတ်းယွမ်းလွင်ႈၵဵပ်းသိုၵ်းဝႃႈ လွင်ႈၸွႆႈထႅမ်ၽၢႆႇၵၢၼ်သိုၵ်းၼႆၶႃႈဝႃႈၼႃႇ မိူင်းယူးရူပ်ႉၼႆႉ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ဢၼ်ၸွႆႈမိူင်းယူႇၶရဵၼ်းလႆႈတႄႉတႄႉၵေႃႈ မိူင်းယူးရူပ်ႉၼႆႉၵေႃႈ ဢမ်ႇပေႃးၶႂ်ႈမီးမိူင်းလႂ်တႄႉတႄႉ ဢၼ်ၸွႆႈၼမ်လိူဝ်သေပိူၼ်ႈၼႆႉ ပဵၼ်မိူင်းဢမေႇရိၵၢၼ်ႇၼႃႇ။ ဢမေႇရိၵၢၼ်ႇၼႆႉ သၢင်ႈဢဵၼ်ႁႅင်းသိုၵ်းမၼ်းတႄႉတႄႉၶႃႈၼႃႇ ႁွင်ႈၵွင်ႈၵၢင်ႇလၢင်ႉၼႃႈ ႁႅင်းသိုၵ်း ႁႅင်းငိုၼ်း ၵူႈပၢႆးပၢႆးၼႆႉ မၼ်းသၢင်ႈ ႁႂ်ႈမၼ်းၵႅၼ်ႇၶႅင်ၶိုၼ်ႈမႃး မၼ်းၵေႃႈလႆႈပဵၼ်မၢႆၼိုင်ႈၼႂ်းၵမ်ႇၽႃႇၶႃႈၼေႃႈ။ ယဝ်ႉၵေႃႈ ၶႄႇၵေႃႈသၢင်ႈတႄႉတႄႉၶႃႈၼေႃႈ။ သၢင်ႈတင်းၵွင်ႈၵၢင်ႇလၢၵ်ႈၼၢၵ်ႈ တင်းႁႅင်းငိုၼ်းပၢႆးမၢၵ်ႈမီး တင်းႁႅင်းသိုၵ်းၶႃႈၼေႃႈ။ ပေႃးဢဝ်ႁႅင်းသိုၵ်းႁူဝ်ၼပ်ႉၵူၼ်းဝႃႈၼႆ ၶႄႇၼႆႉၼမ်လိူဝ်ပိူၼ်ႈသုတ်းၼႂ်းၵမ်ႇၽႃႇယဝ်ႉၼႆၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ သိုၵ်းၶႄႇၼႆႉၵေႃႈမီးပဵၼ် 3 လၢၼ်ႉပၢႆၼႆၶႃႈၼေႃႈ။ ဢမေႇရိၵႃႇၼႆႉၵေႃႈပႆႇပဵင်းၶႄႇၼႆၶႃႈဝႃႈၼႃႇ။ ၵမ်းၼႆႉ သိုၵ်းရတ်ႉသျႃးၼႆႉၵေႃႈၼမ်မိူၼ်ၵၼ်ၶႃႈ ၵူၺ်းၵႃႈပႆႇပဵင်းၶႄႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ၶဝ်ၵေႃႈ ႁွမ်ဢဵၼ်ႁႅင်းသိုၵ်းၵွင်ႈၵၢင်ႇလၢၵ်ႈၼၢၵ်ႈ မိူင်းလႂ်မီးၼိဝ်းၶလီးယႃးၵေႃႈ မိူင်းၼၼ်ႉ ဢမ်ႇထုၵ်ႇပိူၼ်ႈပေႉၵိၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၵဝ်းလီၼိူဝ် မိူင်းၶႄႇ မိူင်းရတ်ႉသျႃး မိူင်းဢိတ်ႇသရေး ၸိူဝ်းၼႆႉၶႃႈၼေႃႈ။ လၢႆလၢႆၸိုင်ႈမိူင်းတီႈၶဝ်မီးႁူဝ်ရူပ်ႉၼိဝ်းၶလီးယႃးၼႆႉၵေႃႈ ၶဝ်ဢမ်ႇထုၵ်ႇပိူၼ်ႈလုၵ်ႉလၢမ်းၶႃႈၼေႃႈ။ ပေႃးလုၵ်ႉလၢမ်းၵေႃႈ ပေႃးၶဝ်ဢဝ်ၼိဝ်းၶလီးယႃးပွႆႇသႂ်ႇၼႆၵေႃႈ မိူင်းၼၼ်ႉတေၵွႆယွၵ်ႉယွႆးၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ဢဵၼ်ႁႅင်းသိုၵ်းၵွင်ႈၵၢင်ႇလၢၵ်ႈၼၢၵ်ႈၼႆႉၵေႃႈ လီမီးၵၼ်ၵူႈၸၢဝ်းၶိူဝ်းၶႃႈၼေႃႈ။ တွၼ်ႈတႃႇတေၵႅတ်ႇၶႄၵၢင်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းတႆးမိူင်းမၢၼ်ႈႁဝ်းၶႃႈၼႆႉၼႆႉ မၼ်းႁဵတ်းတွၼ်ႈတႃႇၽႂ်တွၼ်ႈတႃႇမၼ်း မၼ်းၽွမ်ႉၵၼ်လႆႈၼႆလႄႈ ယႃႇပေဝႃႈၵႅတ်ႇၶႄၵၢင်ၸိူဝ်ႉၶိူဝ်းႁဝ်းၶိုၼ်း ႁဝ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈမႃး သမ်ႉၶိုၼ်းမႃးပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်းၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇသိုၵ်းတႆးႁဝ်းၶႃႈၸိူဝ်းၼႆႉၶႃႈၼေႃႈ။ သိုၵ်းတႆးႁဝ်းၶႃႈ ၵမ်ႈၽွင်ႈၼႆႉ ၺွပ်းလုၵ်ႈပေႃႈမႄႈၵူၼ်းမိူင်းၵႂႃႇႁဵတ်းသိုၵ်းဢဝ် မိူဝ်ႈလၢတ်ႈတႄႉဝႃႈဢဝ် ၵႂႃႇႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၵႅတ်ႇၶႄၵၢင်ပေႃႈမႄႈၵူၼ်းမိူင်းၼႆသေတႃႉၵေႃႈ ၵမ်းလိုၼ်းသုတ်းမႃး ၽိူဝ်ႇဝႃႈၸဝ်ႈၵဝ်ႇမီးဢႃႇၼႃႇယႃႇထူးၶိုၼ်ႈမႃးၵေႃႈ သမ်ႉၶိုၼ်းပေႉၵိၼ်ပေႃႈမႄႈၵူၼ်းမိူင်း ၵူၼ်းမိူင်းၼႆႉ ပၢႆႈၶဝ်ႈမိူင်းထႆး ၼမ်လိူဝ်ၵႂႃႇမိူင်းၶႄႇထႅင်ႈၵၼ်ၼေႃႈ။ ၵမ်ႈၽွင်ႈၵေႃႈပၢႆႈၵႂႃႇမိူင်းၶႄႇ ၵမ်ႈၽွင်ႈၵေႃႈပၢႆႈၵႂႃႇမိူင်းထႆး ပၢႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း။ ယွၼ်ႉပိူဝ်ႈဝႃႈမိူင်းထႆးၼႆႉ ပဵၼ်မိူင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်မိူင်းတီႇမူဝ်ႇၶရေႇၸီႇ ယဝ်ႉၵေႃႈ ပိူၼ်ႈၵေႃႈမီးၸႂ်မႅတ်ႉတႃႇၶႃႈၼေႃႈ။ ပိူၼ်ႈမီးၸႂ်မႅတ်ႉတႃႇ ပိူၼ်ႈႁၵ်ႉဢီးလူ ၼိူဝ်ပီႈၼွင်ႉတူၵ်းယၢၵ်ႈတူၵ်းၽၢၼ်ပၢႆႈၽေးၼႆ ပိူၼ်ႈၵေႃႈႁပ်ႉၶၢမ်ႇဝႆႉၵူၼ်းပၢႆႈၽေးတင်းၼမ်တင်းလၢႆၶႃႈၼေႃႈ။ မိူင်းထႆးၼႆႉႁပ်ႉၶၢမ်ႇဝႆႉ ၵူၼ်းမႃးႁဵတ်းၵၢၼ်ၼႆႉ သီႇၸိုင်ႈမိူင်းၵမ်းလဵဝ်ၶႃႈၼေႃႈ။ မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး လႄႈ မိူင်းဝႅတ်ႉၼၢမ်းၶႃႈၼေႃႈ။ မိူင်းသီႇရိလင်ႇၵႃႇၼႆႉ ပဵၼ်ႁႃႈမိူင်းၵွၼ်ႇၶႃႈၼႃႇ။ မိူင်းဝႅတ်ႉၼၢမ်းတႄႉ မိူဝ်ႈလဵဝ်တႄႉ တေဢမ်ႇပေႃးမီးၵူၼ်းမႃးႁဵတ်းၵၢၼ်မိူင်းထႆးယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၶူင်းၵၢၼ်လူင်ပၢႆးမၢၵ်ႈမီးၶွင်ၼႂ်းလုမ်ႈၾႃႉၼႆႉ ပိူၼ်ႈၵႂႃႇလူင်းတိုၼ်းလၢင်းတီႈမိူင်းဝႅတ်ႉၼၢမ်းၼမ်ၼႃႇၶႃႈၼေႃႈ။ မိူင်းထႆးၼႆႉ ပိူၼ်ႈပေႃးၶႂ်ႈမႃးၶႃႈၼေႃႈ။ ပိူၼ်ႈၵႂႃႇမိူင်းဝႅတ်ႉၼၢမ်းၵမ်ႈၼမ်ယဝ်ႉ။ မိူင်းဝႅတ်ႉၼၢမ်းၵေႃႈ လိူမ်ႈၶိုၼ်ႈယႂ်ႇႁိူင်းယဝ်ႉၶႃႈၼေႃႈ။ ၵူႈပွၵ်ႈတႄႉ ၶဝ်ၵေႃႈဢွၼ်ၵၼ်မႃးႁဵတ်းၵၢၼ်မိူင်းထႆးၶႃႈၼႃႇ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈၶဝ် မေႃဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းလီလႄႈ ပိူၼ်ႈၵေႃႈၵႂႃႇလူင်းတိုၼ်းလၢင်းတီႈမိူင်းၶဝ်ၶႃႈၼေႃႈ။ မိူင်းထႆးၼႆႉ လႆႈဝႃႈမီးၵုင်ႇၵျေးၸူး ၼိူဝ်ပီႈၼွင်ႉတႆးႁဝ်းၶႃႈ ၼမ်တႄႉၼမ်ဝႃႈၵေႃႈၶႃႈၼႃႇ။ ပီႈၼွင်ႉတႆးႁဝ်း 3700 လႆႈမႃးပိုင်ႈႁူမ်ႈပိုင်ႈၽွႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးၶႃႈၼေႃႈ။ လႆႈပိုင်ႈႁူမ်ႈပိုင်ႈၽွႆးတင်း ရတ်ႉထပၢၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၸွမ်ၸိုင်ႈၶွင်မိူင်းထႆးၶႃႈၼေႃႈ၊ လူင်ပွင်ၸိုင်ႈမိူင်းထႆးၼႆႉၵေႃႈ ႁဝ်းၵေႃႈယိၼ်းဢဝ်ၵုင်ႇဢဝ်မုၼ်ႁူမ်ၸူမ်းတႄႉတႄႉၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇထုၵ်ႇလီလႆႈမႃးၽိတ်းမႅၼ်ႈမၢႆမီႈဝၢၼ်ႈမိူင်းၶွင်ပိူၼ်ႈၶႃႈၼေႃႈ။ လုၵ်ႈတႆးႁဝ်းၶႃႈ တင်းမူႇတင်းၸုမ်း တင်းၵႅင်ႉႁႂ်ႈလႆႈၵႂႃႇလီႁႃၽိတ်းၵၼ်ၶႃႈၼေႃႈ။ ႁဵတ်းႁႂ်ႈမိူင်းထႆး ပေႃးလႆႈသုၵ်ႉသၵ်ႉဝုၼ်ႈဝၢႆး ယွၼ်ႉႁဝ်းၼၼ်ႉ ဢမ်ႇထုၵ်ႇလီပဵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ယူႇလီလီ ၵိၼ်လီလီ ဢမ်ႇၵႂႃႇႁႃပၢၼ်းၽိတ်းၽႂ်ၼႆ တႃႇပိူၼ်ႈတေမႃးၽိတ်းႁဝ်း ထိုင်တီႈႁိူၼ်းတီႈယေး ထိုင်ႁွင်ႈၼၼ်ႉ ဢမ်ႇမီးၶႃႈၼေႃႈ။ ပေႃးဝႃႈမီးၵူၼ်းတၢင်ႇၵေႃႉတၢင်ႇၵူၼ်း မႃးၽိတ်းႁဝ်း ထိုင်တီႈႁိူၼ်းတီႈယေးၼၼ်ႉ ႁဝ်းၵေႃႈလူဝ်ႇၸႅင်ႈတမ်းရူတ်ႇမႃးၺွပ်းၶဝ်ၵႂႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈ ပေႃးဝႃႈႁဝ်းၵႂႃႇႁႃပၢၼ်းၽိတ်းပိူၼ်ႈၼႆ ပိူၼ်ႈၵေႃႈတေမႃးၽိတ်းႁဝ်းၼၼ်ႉၶႃႈၼႃႇ။ ပေႃးဝႃႈႁဝ်းဢမ်ႇၵႂႃႇႁႃပၢၼ်းၽိတ်းပိူၼ်ႈၼႆတႄႉၵေႃႈ ပိူၼ်ႈၵေႃႈဢမ်ႇမႃးႁဵတ်းသင်တီႈႁဝ်းၼၼ်ႉၶႃႈၼႃႇ။ ႁဝ်းမႃးယူႇမိူင်းပိူၼ်ႈယဝ်ႉ ႁဝ်းၵေႃႈလီလႆႈႁူႉၵုင်ႇၵျေးၸူး ၶွင်မိူင်းထႆးၶႃႈၼေႃႈ။ မိူင်းတႆးႁဝ်းၼၼ်ႉ ႁဵတ်းသင်လႄႈႁဝ်းဢမ်ႇယူႇၶႃႈလႃႇၼႆ မိူင်းလၵ်ႉမိူင်းႁဝ်းၼႆ ၵွပ်ႈပိူဝ်ႈဝႃႈ ပေႃးယူႇမိူင်းႁဝ်းၼႆ ဝႃႈပိူၼ်ႈဝႃႈႁဝ်းၶႃႈၼေႃႈ မၼ်းမီးဢၼႃႇၶူတ်ႉ မၼ်းမီးဢၼႃႇၵၢတ်ႈ။ ပေႃးဝႃႈႁဝ်းယူႇမိူင်းႁဝ်းၼႆ ၵမ်းဝႃႈသိုၵ်းၸုမ်းၼၼ်ႉ ယွၼ်းမႃးငိုၼ်းဝႃႈ ယွၼ်းမႃးၶဝ်ႈဝႃႈ သိုၵ်းၸုမ်းလႂ်မႃးၵေႃႈ သမ်ႉၵႃႈလႆႈသႂ်ႇပၼ်ႁူဝ်တိၵ်းတိၵ်းၶႃႈၼႃႇ။ ၵမ်းပလွင်ယွၼ်းဝႃႈ ၶူဝ်းၶဵဝ်ယွၼ်းဝႃႈ ၵမ်းဝႃႈသိုၵ်းၶၢင်ယွၼ်းဝႃႈ ၵူဝ်းၵၢင်ႉယွၼ်းဝႃႈ လိမ်ႇလီၼႆ ပိူၼ်ႈႁၢမ်ႈၺွပ်းၵႂႃႇၶွၼ်ႉထုပ်ႉ ႁဵတ်းၼႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ တႆးႁဝ်းၶႃႈၵေႃႈ ဢမ်ႇပေႃးၶႂ်ႈယူႇမိူင်းတႆးတႄႉတႄႉၶႃႈၼေႃႈ။ မိူင်းႁဝ်းၼႆႉၵေႃႈ မၢၼ်ႈပေႉၵိၼ်ဝႃႈ သိုၵ်းၸုမ်းၼၼ်ႉၸုမ်းၼႆႉပေႉၵိၼ်ဝႃႈ ႁဵတ်းၼႆ ႁဝ်းပၢႆႈမႃးယူႇမိူင်းထႆးၼႆႉၶႃႈၼေႃႈ။ ၵမ်းၼႆႉ ႁဝ်းမႃးယူႇႁူမ်ႈၽွႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးၶႃႈၼေႃႈ။ ရတ်ႉထပၢၼ်းထႆး ႁဝ်းၶႃႈၵေႃႈ ဢမ်ႇထုၵ်ႇလီလႆႈၽိတ်းမႅၼ်ႈ ၵူတ်းမၢႆပိူၼ်ႈ၊ ႁဝ်းၶႃႈဢမ်ႇထုၵ်ႇလီလႆႈ ၵႂႃႇၶဵင်ႇတႃႉပိူၼ်ႈ ၵႂႃႇႁႃၽိတ်းမေႃးပိူၼ်ႈၶႃႈၼႃႇ။ ပေႃးဝႃႈၵႂႃႇၽိတ်းၵၼ်တႅင်းၵၼ်ယဝ်ႉၼႆ ၸိုဝ်ႈသဵင်မၼ်းလူႉၼႆ မၼ်းလူႉႁဝ်းၵေႃႉလဵဝ်ၶႃႈလူး၊ မၼ်းလူႉတင်းမူႇတင်းၸုမ်း။ ပီႈၼွင်ႉထႆးယႂ်ႇၼႆႉ မႃးၵေႃႇၵႂၢမ်းဝုၼ်ႈဝၢႆး ၼႂ်းမိူင်းႁဝ်းၼႆႉ ပိူၼ်ႈၸၢင်ႈၵႂၢတ်ႇလၢင်ႉၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈ မီးလုၵ်ႈဢွၼ်ႇလုၵ်ႈဢီႈ ယူႇၸွမ်းသုမ်ႉၸွမ်းသွင်ႇ ဢီႈသင်ဢမ်ႇႁူႉ ၼမ်မႃးၼမ်။ ပေႃးပိူၼ်ႈၵႂၢတ်ႇလၢင်ႉမႃး ပိူၼ်ႈၶဝ်ႈတူၺ်းမႃး တူၺ်းဝတ်ႉ ပေႃးဝႃႈမၼ်းၶၢတ်ႇမူတ်းဢႃႇယုၵႂႃႇသင်သင်ၸိူဝ်းၼႆႉ မၼ်းတေၼႃႇပႃးၵၼ်တင်းမူတ်းၶႃႈၼေႃႈ။ ပိူၼ်ႈၵေႃႈတေၺွပ်းသူင်ႇမိူဝ်းၵႂႃႇမိူင်းႁဝ်းပုၼ်ႉ။ ႁူဝ်ၶူဝ်တႃႈၶီႈလဵၵ်းၼႆႉ မၢၼ်ႈၵေႃႈသမ်ႉပႆႁပ်ႉတူဝ်ဢၼ်ႁူဝ်ၶႃႈၼႃႇ ၶဝ်လူဝ်ႇသိုၵ်းၼႃႇၼႃႇ။ ၶႂ်ႈၵႂႃႇႁဵတ်းသိုၵ်းၵေႃႈ ၵႃႈလႆႈၵႂႃႇႁဵတ်းယဝ်ႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ႁဝ်းမႃးယူႇမိူင်းထႆးၵေႃႈ ႁဝ်းလူဝ်ႇလႆႈႁူႉၵုင်ႇၵျေးၸူး ၽႅၼ်ႇလိၼ်ၶွင်မိူင်းထႆးၶႃႈၼေႃႈ။ လူဝ်ႇလႆႈမေႃယူႇမေႃသဝ်း လူဝ်ႇလႆႈမေႃႁၵ်ႉၵၼ်။ တႆးႁဝ်းၶႃႈၼင်ႇၵၼ် လူဝ်ႇလႆႈမေႃႁၵ်ႉၵၼ်ၶႃႈၼေႃႈ။ ပီႈၼွင်ႉထႆးႁဝ်း ပိူၼ်ႈၵေႃႈႁၵ်ႉႁဝ်းၶႃႈၼေႃႈ။ ပေႃးပိူၼ်ႈႁၵ်ႉႁဝ်း ပိူၼ်ႈပၼ်ႁဝ်းယူႇမိူင်းပိူၼ်ႈၶႃႈလူးၼႃႇ။ မၼ်းပဵၼ်ၸိူင်ႉၼႆ ႁဝ်းယႃႇပေၵႂႃႇဝႃႈ ထႆးၶဝ်ၼႆႉၸင်းႁဝ်းၼႃႇ ပဵၼ်ၸိူင်ႉၼၼ်ၸိူင်ႉၼႆ ႁဝ်းလူဝ်ႇလႆႈၵႂႃႇတွပ်ႇတႅၼ်းၶဝ်ၼႆ။ ပေႃးႁဝ်းဢမ်ႇၵႂႃႇႁဵတ်းပိူၼ်ႈႁေတၢင်းၼႆ ပိူၼ်ႈမႃးႁႃၽိတ်းႁဝ်းၵေႃႈယဝ်ႉဢႃႈ ႁဝ်းပၢႆႈပႅတ်ႈႁေၼႆ မၼ်းမီးပၼ်ႁႃၶႃႈၼႃႇ။ ပေႃးဝႃႈမၼ်းမႃးႁႃၽိတ်းႁဝ်းတိၵ်းတိၵ်းၵေႃႈ ႁဝ်းထူဝ်းၸႅင်ႈတမ်းရူတ်ႇမႃးၺွပ်းၵႂႃႇၵေႃႈ ယင်းလႆႈၶႃႈၼႃႇ။ ပေႃးဝႃႈမၼ်းမႃးႁဵတ်းႁဝ်းၼႂ်းႁိူၼ်းၼႂ်းယေးၼႆ ႁဝ်းၵႂႃႇတႅင်းမၼ်းတၢႆၼႂ်းႁိူၼ်းႁဝ်းၼႆ ၼႆၼၼ်ႉတႄႉ ႁဝ်းမီးဢပျၢတ်ႈတၢင်းၽိတ်းသေတႃႉၵေႃႈ တၢင်းၽိတ်းမၼ်းပေႃးယႂ်ႇၶႃႈၵႂႃႇ။ ပေႃးႁဝ်းၵႂႃႇလမ်းၵႂႃႇတႅင်းပိူၼ်ႈယူႇ ၸွမ်းၵိဝ်ႇၵၢင်ဝၢၼ်ႈ ၸွမ်းၼႂ်းၵၢတ်ႇၼႂ်းသႃႇဝႃႈၼႆ ၸွမ်းၸိူဝ်းၼႆႉတႄႉ ဢပျၢတ်ႈတၢင်းၽိတ်းမၼ်း ႁဝ်းၺႃးတဵမ်တဵမ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ လုၵ်ႈၼုမ်ႇတႆးႁဝ်းၶဝ်ၶႃႈၼေႃႈ။ ယႃႇပေသၢင်ႈၵႂၢမ်းဝုၼ်ႈဝၢႆးပၼ်မိူင်းထႆးၶႃႈၼေႃႈ။ ၵူဝ်ပီႈၼွင်ႉတႆးႁဝ်းၶဝ် တင်းၼမ်တင်းလၢႆ ၵူဝ်လႆႈၺႃးၸၢၵ်ႈမၼ်းၸွမ်း ၵူဝ်လႆႈၺႃးၶၢမ်ႇၶီႈသူမ်မၼ်းၸွမ်းၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၶမ်းလၢဝ်ၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။